မႂ်ႇသုင်ၶႃႈ ဢွၵ်ႇတီႈဢၼ်ႁၢင်ႈလီလႄႈ လႄႇလႄႇ တီႈၼႂ်းမိူင်းၵဵင်းမႆႇၶႃႈၼႃႈ။ တီႈၼႆႈၵေႃႈ တေမီးၸိုဝ်ႈဝႃႈ ၽႃၶျူၵ်ႈ။ ဢွၵ်ႇလီတီႈၼႆႈၼႆႉ ၵူၼ်းမႃးလႄႇၼမ်တႄႉတႄႉၶႃႈၼႃႈ။ ယဝ်ႉၵေႃႈ တေဢမ်ႇပေႃးၵႆၵဵင်းမႆႇၵေႃႈႁိုဝ် သင်ၸိူဝ်ႉဝႃႈ ဢူၺ်းၵေႃႉဢူၺ်းသေၶဝ် ပီႈၼွင်ႉၶဝ် ၵႂႃႇလႄႇၼႆၸိုင် သင်ၸိူဝ်ႉဝႃႈ ၶၢတ်ႈၵႃးၼႆ ဢမ်ႇၸႂ်ႈၵႃးသုၼ်ႇတူဝ် ၶၢတ်ႈၵႃးၵႂႃႇၼႆၸိုင် မိူဝ်ႈမႃး ႁႂ်ႈၶၢတ်ႈတၢင်းၶၢတ်ႈၵႂႃႇ တၢင်းၶၢတ်ႈမႃးၼႃႈ ယွၼ်ႉပိူဝ်ႈ ပေႃးၵႂႃႇႁွတ်ႈတီႈဢုၼ်ႇမႃး တႄႉတႃႇတေႁႃၵႃးမႃးၶိုၼ်း မၼ်းယၢပ်ႇၶႃႈၼႃႈ။ ဢၼ်ၼႆႉၼႆႉ တေပဵၼ်သဵၼ်ႈတၢင်းလူင်းၵႂႃႇၸူးတၢင်းၵူၼ်ႈႁူၺ်ႈၼၼ်ႉသေ ႁဝ်းတေလႆႈၶိုၼ်ႈၸွမ်းမူႇႁူၺ်ႈ တႃႇတေၶိုၼ်ႈၸူးတီႈၽႃၶျူၵ်ႈၼၼ်ႉၶႃႈၼႃႈ။ ၸွမ်းတၢင်းလူင်းၵႂႃႇၸိူဝ်းၼႆႉၵေႃႈ မီးသၽႃႇဝႁၢင်ႈလီ ဢၼ်လႆႈထၢႆႇလူင်းၵႂႃႇၼႆႉ ၼႆလႆႈဝႄႈၵူၼ်းသေထၢႆႇၼႃႈ ၼင်ႇႁိုဝ်ႁႂ်ႈမၼ်းပေႃးပဵၼ်သၽႃႇဝ ႁႂ်ႈမၼ်းထုၵ်ႇတႃၶႃႈၼႃႈၼၼ်ႉ။ ၵမ်းၼႆႉ ဢၼ်တီႈမႃးႁွတ်ႈၵၼ် တီႈၼႆႈၼႆႉၼႆႉ တေမီးတၢင်းသွင်သဵၼ်ႈ။ ဢၼ်တီႈၼႆႈၼႆႉ ႁဝ်းၶႂ်ႈပႆၵႂႃႇတီႈၼႆႈ ႁဝ်းမႃးၼိူဝ်ၶူဝ်ၵေႃႈလႆႈ ၵႂႃႇၸွမ်းၼင်ႇၸိူင်ႉၼင်ႇ ဢၼ်တူဝ်ႁဝ်းၵႂႃႇယူႇမိူဝ်ႈလဵဝ်ၼႆႉၼႃႈ။ ဢၼ်ၼၼ်ႉ ပေႃးၶႂ်ႈၶိုၼ်ႈၸွမ်းမူႇႁူၺ်ႈၸိူင်ႉၼႆၵေႃႈလႆႈ ယူႇတီႈၵၢင်ၸႂ်ၶႂ်ႈပႆၵႂႃႇၵူၺ်း။ သင်ၸိူဝ်ႉဝႃႈ ၶႂ်ႈၶိုၼ်ႈတီႈၽႃၶျူၵ်ႈတၢင်းၼိူဝ်ၼၼ်ႉၼႆ ၶႂ်ႈၶိုၼ်ႈၸွမ်းမူႇႁူၺ်ႈ တေႃႇထိုင်ပေႃးႁွတ်ႈတၢင်းၼိူဝ်ၵေႃႈလႆႈၼႆတႄႉ ၶႃႈၵေႃႈၶိုၼ်ႈၸွမ်းဢၼ်ပဵၼ်ၶူႈလႆၶႃႈၼႃႈ။ ၼႆႉသင်ၸိူဝ်ႉဝႃႈ မီးၵေႃႉႁၵ်ႉဢမ်ႇၼၼ် ဢၼ်ပီႈပီႈၼွင်ႉၼွင်ႉမႃးလႄႇၼႆၵေႃႈ တီႈၼင်ႈလိုဝ်ႈႁိူဝ်ႉလိုဝ်ႈၸႂ် တီႈၼင်ႈသိုဝ်ႉတၢင်းၵိၼ်မႃးတၢင်းၼွၵ်ႈသေ ယဝ်ႉၵေႃႈမႃးၼင်ႈလိုဝ်ႈႁိူဝ်ႉလိုဝ်ႈၸႂ်သေ ၶိုၼ်ႈၵႂႃႇထႅင်ႈလွႆးလွႆးၵေႃႈလႆႈၶႃႈၼႃႈ။ ၼႆႉၶႃႈ တေလႆႈသိုပ်ႇတေႃႇၶိုၼ်ႈၵႂႃႇထႅင်ႈၸွမ်းၶူႈလႆၼႆႉၶႃႈၼႃႈ။ ၸွမ်းၶူႈလႆၶိုၼ်ႈၵႂႃႇၼႆႉၵေႃႈ ထၢႆႇၵႅပ်ႉႁၢင်ႈႁိုဝ် ထၢႆႇဝီႇတီႇဢူဝ်ႇ မၼ်းၵေႃႈႁၢင်ႈလီတႃၼႃႈၶႃႈၼႃႈ။ ၼႆႉတေပဵၼ်တွၼ်ႈတႃႇတၢင်းတေၶိုၼ်ႈၵႂႃႇတၢင်းၼိူဝ်ၶႃႈၼႃႈ။ သင်ၸိူဝ်ႉႁဝ်းၶိုၼ်ႈမႃးႁွတ်ႈတၢင်းၼိူဝ်ယဝ်ႉၼႆ တီႈတၢင်းၼိူဝ်ၼႆႉ တေလႆႈမီး တေမီးတီႈလိုဝ်ႈႁိူဝ်ႉ ဢၼ်ၼၼ်ႉၶႃႈၼႃႈ။ ယွၼ်ႉပိူဝ်ႈၶိုၼ်ႈမႃး မၼ်းၵေႃႈယၢဝ်း ယဝ်ႉၵေႃႈသုင်ဢိတ်းဢိတ်းၶႃႈၼႃႈ သဵၼ်ႈတၢင်းၶူႈလႆၸိူဝ်းၼႆႉၼႃႈ။ ယဝ်ႉၵေႃႈမီးတီႈမႃးလိုဝ်ႈႁိူဝ်ႉပၼ်ႁႄ ယဝ်ႉၵေႃႈသိုပ်ႇတေႃႇၶိုၼ်ႈၵႂႃႇထႅင်ႈတၢင်းၼိူဝ်ၶႃႈၼႃႈ။ ၼႆႉၵေႃႈတေပဵၼ်တီႈလိုဝ်ႈႁိူဝ်ႉထႅင်ႈပွတ်းတၢင်းၼိူဝ်ၶႃႈၼႃႈ။ ယဝ်ႉၵေႃႈၵမ်းၼႆႉ ႁဝ်းၶိုၼ်ႈမႃးႁွတ်ႈတီႈၽႃၶျူၵ်ႈ တီႈၽႃ ၵႂၢမ်းတႆးၵေႃႈတေပဵၼ်ၽႃၶျူၵ်ႈ ဢၼ်ပဵၼ်ၽႃ လၢၼ်းၽႃဢၼ်ၶျူၵ်ႈလူင်းမႃးၼၼ်ႉၶႃႈၼႃႈ။ ၼႆႉၵေႃႈ ၵူၼ်းမႃးလႄႇၵေႃႈၼမ်ယူႇၶႃႈၼႃႈ။ ၼႆႉတႄႉဝႃႈ မၼ်းၸႂ်ႈဝၼ်းသဝ် ဝၼ်းတိတ်ႉၶႃႈၼႃႈ။ ၼႆႉၶႃႈၼႃႈ တၢင်းႁၢင်ႈလီမၼ်းၵေႃႈ ႁၢင်ႈလီတႄႉတႄႉၶႃႈၼႃႈ။ ၼႆႉတႄႉပိူၼ်ႈဝႃႈ တီႈပိူၼ်ႈမႃးဢႅဝ်ႇတႄႉ ပိူၼ်ႈၵေႃႈဢဝ်တႄႉၽူင်း ၼၼ်ႉၵေႃႈ ၵႅမ်ႇမရႃႇထၢႆႇတၢင်းၼိူဝ်သေ လူင်းၵႂႃႇတၢင်းတႂ်ႈၼႃႈၶႃႈၼႃႈ။ ၼႆႉယဝ်ႉၶႃႈ ၽိင်ႈသၽႃႇဝ ဢၼ်ၸိုဝ်ႈသဵင်ယႂ်ႇ ဢၼ်ပိူၼ်ႈထၢႆႇဢွၵ်ႇၸိူင်းၸိူဝ်းၼႆႉၵေႃႈ တီႈၼႆႈၵေႃႈ ပိူၼ်ႈထၢႆႇဢွၵ်ႇၸိူင်းမိူၼ်ၵၼ်ၶႃႈၼႃႈ။ ၼႆႉၶႃႈ တၢင်းႁၢင်ႈလီၼႆႉ ႁၢင်ႈလီၸိူင်ႉၼႆၶႃႈၼႃႈ။ သင်ၸိူဝ်ႉယူႇၼႂ်းၵဵင်းမႆႇလႄႈသင် ယူႇတၢင်းတီႈလႄႈသင် သင်ၸိူဝ်ႉမႃးႁွတ်ႈတီႈၵဵင်းမႆႇၼႆၵေႃႈ ဢွၼ်ၵၼ်ၵႂႃႇလႄႇၶႃႈၼႃႈ။ ပေႃးၶႅပ်းႁၢင်ႈ ပေႃးဝီႇတီႇဢူဝ်ႇ မၼ်းၵေႃႈႁၢင်ႈလီတႄႉၶႃႈၼႃႈ။ ၼႆႉၵေႃႈ တေမိူၼ်ၽွင်းမိူဝ်ႈၵူၼ်းလူင်းမႃးယူႇတႂ်ႈပွတ်းတၢင်းတႂ်ႈမၼ်းသေ ႁဝ်းၵေႃႈၶိုၼ်ႈၵႂႃႇထၢႆႇၼၼ်ႉၶႃႈၼႃႈ။ ၼႆႉပိူၼ်ႈၵေႃႈဝႆႉပၼ်တီႈထၢႆႇၶႅပ်းႁၢင်ႈ လၢႆလၢႆတီႈၶႃႈၼႃႈ။ တီႈထၢႆႇၶႅပ်းႁၢင်ႈ ယဝ်ႉၵေႃႈ တီႈၶိုၼ်ႈၵႂႃႇတၢင်းၼိူဝ်ၼႆႉၼႆႉ ပဵၼ်တီႈႁၢင်ႈလီတီႈသုတ်းၶႃႈၼႃႈ။ တီႈပေႃးမႃးႁွတ်ႈတီႈၽႃၼႆႉၼႆႉ ပေႃးၶိုၼ်ႈမႃးတီႈၼိူဝ်ၼႆႉယဝ်ႉၼႆႉ ပဵၼ်တီႈထၢႆႇၶႅပ်းႁၢင်ႈဢၼ်ႁၢင်ႈလီ ဢၼ်ဝိဝ်းမၼ်းႁၢင်ႈလီၼႃႈၶႃႈၼႃႈ။ ၼႆႉၼႃႈၶႃႈၼႃႈ။ ယဝ်ႉၵေႃႈတေမီးပဵၼ်ထႃႈ ပဵၼ်ထႃႈၼၼ်ႉၼႃႈ။ ၼႆႉယဝ်ႉၶႃႈၼႃႈ။ မႃးႁွတ်ႈတီႈၽႃၶျူၵ်ႈယဝ်ႉၶႃႈၼႃႈ။ လၢၼ်းၽႃၶျူၵ်ႈၼႃႈၶႃႈၼႃႈ။ တေပဵၼ်ၸိူင်ႉၼႆၶႃႈၼႃႈ။ တေမီးတၢင်းၶိုၼ်ႈၵႂႃႇၽင်ႇၼုၼ်ႉၵေႃႈ ၽင်ႇတၢင်းဢုၼ်ႇၵေႃႈ တေၶိုၼ်ႈၵႂႃႇလႆႈထႅင်ႈယူႇၶႃႈၼႃႈ။ ၼႆႉတေမီးၵူၼ်းမႃးလႄႈ ယဝ်ႉၵေႃႈမႃးၸုၵ်းဝႆႉတၢင်းတႂ်ႈၶႃႈၼႃႈ။ ၼႆႉမႅၼ်ႈမိူဝ်ႈႁဝ်းလူင်းၵႂႃႇၶိုၼ်းယဝ်ႉၶႃႈၼႃႈ။ ၼႆႉမိူဝ်ႈၶိုၼ်ႈမႃး ၶႃႈၵေႃႈၶိုၼ်ႈမႃးၸွမ်းၶူႈလႆ ၵမ်းၼႆႉ ၶႃႈလူင်းၵႂႃႇၸွမ်းပဵၼ်ၵူၼ်း လူင်းၵႂႃႇၸွမ်းဢူႇႁူၺ်ႈၼႆႉၶႃႈၼႃႈ။ ၼႆႉၵေႃႈပဵၼ်ဢၼ်ပီႈၼွင်ႉႁဝ်းၶႃႈ ဢၼ်မႃးၸွမ်းၵၼ်သေ မႃးဢႅဝ်ႇလႄႇ ပီႈၼွင်ႉႁဝ်းၶႃႈၸီႉၼႄဝႃႈ ၼႆႉပဵၼ်သဝ်မၼ်း ဢၼ်ႁၢင်ႈလီမၼ်းၼႆၶႃႈၼႃႈ။ ၼႆႉပဵၼ်ပီႈၼွင်ႉႁဝ်းၶႃႈ ဢၼ်မႃးၸွမ်းၵၼ်တင်းႁဝ်းၶဝ်ၼႃႈ။ ၼႆႉပဵၼ်သဝ်မၼ်းၼႃႈ ၼႆႉပဵၼ်သဝ်မၼ်းၼႃႈ ႁၢင်ႈလီတီႈသုတ်းၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်တေပွၵ်ႈလူင်းမိူဝ်းၶိုၼ်းယဝ်ႉၼႆၶႃႈလႄႈ လူင်းၵႂႃႇၸွမ်းဢူႇႁူၺ်ႈၼႆႉၶႃႈၼႃႈ။ ဢူႇႁူၺ်ႈၼႆႉၵေႃႈ မၼ်းၵေႃႈပဵၼ် ၵေႃႉလီသူၼ်ၸႂ် ထၢႆႇၶႅပ်းႁၢင်ႈ မၼ်းၵေႃႈပဵၼ် ၵေႃႈပေႃးလူင်းမႃးၸွမ်းဢူႇႁူၺ်ႈၼႆႉၵေႃႈ မၼ်းတေဢမ်ႇမႆႈ ယဝ်ႉၵေႃႈတေၵတ်းငုၼ်းငုၼ်းၶႃႈၼႃႈ။ ပေႃးတေဝႃႈ ၶၢဝ်းၼႆႉတႄႉ တေဢမ်ႇမီးၼမ်ႉၼႃႈ။ သင်ၸိူဝ်ႉပဵၼ်ၶၢဝ်းႁိုဝ်မႃးၼႃႈ ၶၢဝ်းၽူၼ်မႃးတႄႉၵေႃႈ တေမီးၼမ်ႉလႆယူႇၶႃႈၼႃႈ။ ၼႆႉတႄႉၵေႃႈ ၵႂႃႇပဵၼ်ၶၢဝ်း ၵႂႃႇၼႃႈၶၢဝ်းၵတ်းၼၼ်ႉၶႃႈၼႃႈ။ ၵေႃႈၼမ်ႉတႄႉၵေႃႈ တေဢမ်ႇပႆႇမီး တေဢမ်ႇပႆႇလႆ ယွၼ်ႉၵေႃႈ ၼမ်ႉႁႅင်ႈၵႂႃႇယဝ်ႉၼႆ။ ဢွၼ်ၵၼ် ၶႃႈမွင်းၸိူဝ်းၸႃႉ ပဵၼ်ၵူၼ်းဢႃႇယုယႂ်ႇၼႆ ၶႃႈမွင်းပိူၼ်ႈတေဢမ်ႇၶိုၼ်ႈၸွမ်းၶူႈလႆၶႃႈၼႃႈ။ တေပႆၶိုၼ်ႈၸွမ်းဢူႇႁူၺ်ႈၼႆၵေႃႈ မၼ်းၵေႃႈတေဢမ်ႇလႆႈၶိုၼ်ႈႁိူဝ်းၼၼ်ႉၶႃႈၼႃႈ။ ၶႃႈမွင်းၵေႃႈ ၶိုၼ်ႈမႃးၸွမ်းဢူႇႁူၺ်ႈ တွၼ်ႈတႃႇႁဝ်းၶဝ်တႄႉ ၶိုၼ်ႈမႃးၸွမ်းၶူႈလႆသေ ယဝ်ႉၵေႃႈ လူင်းၵႂႃႇၸွမ်းဢူႇႁူၺ်ႈၼႆၶႃႈၼႃႈ။ ၼႆႉၵေႃႈ ၵူၼ်း ၵူၼ်းမႃးဢႅဝ်ႇတီႈၼႆႈၵေႃႈၼမ်ၶႃႈၼႃႇ ၵူၼ်းၸဵမ်ၵူၼ်းၵူႈၸၢဝ်းၶိူဝ်းၶႃႈၼႃႇ။ ဢၼ်မိူဝ်ႈၶဝ်မႃးတႄႉၵေႃႈ တေမီးၵူၼ်းမိူင်းဝႅတ်ႉၼၢမ်း ယဝ်ႉၵေႃႈ ၵူၼ်းမိူင်းၶႄႇ ၵူၼ်းၶိူဝ်းၶႄႇၶဝ်ၵေႃႈမႃးၶႃႈၼႃႇ။ ၵူၼ်းမိူင်းမၢၼ်ႈႁဝ်းၵေႃႈၶႃႈမႃးၼႃႇ။ မိူဝ်ႈၸဝ်ႈတဵၵ်းမႃးႁွတ်ႈ ၶႃႈၵေႃႈမႃးထူပ်း လႆႈမႃးလၢတ်ႈတေႃႇပီႈၼွင်ႉၵူၼ်းမိူင်းမၢၼ်ႈႁဝ်းၶဝ် တီႈယူႇတီႈမၼ်းတလေးၼႃႇ။ လႆႈမႃးဢုပ်ႇလၢတ်ႈတေႃႇၵၼ် ၶဝ်ၵေႃႈမီးလွင်ႈဢုၼ်ႇၸႂ်တႄႉ တီႈလႆႈမႃးလႄႇႁွတ်ႈတီႈၼႆႈ။ ယဝ်ႉၵေႃႈ တီႈၼႆႈၵေႃႈ မၼ်းၵေႃႈဢမ်ႇပေႃးၵႆၵၼ် တီႈလႅၼ်လိၼ်ၶႅၼ်ႈ မိူင်းမၢၼ်ႈတင်းမိူင်းထႆးၼၼ်ႉၶႃႈၼႃႇ။ ယၢမ်းၼၼ်ႉ ဝၼ်းတၢင်းၵေႃႈ ယၢမ်ႈႁူႉၵၼ်ယူႇၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်းယၢမ်းၼႃႇ ပဵၼ်ဝၼ်းဝဵၼ်းဝၼ်းလိုဝ်ႈၵၢၼ်ၼႆၵေႃႈ ဢွၼ်ၵၼ်မႃးလႄႇၶႃႈၼႃႇ။ ၼႆႉယဝ်ႉ ပဵၼ်တီႈဢွင်ႈလႄႇတီႈၼိုင်ႈ ဢၼ်ၶႂ်ႈၼႄႉၼမ်းပၼ် ဢူၺ်းၵေႃႉသေၶဝ် ပီႈၼွင်ႉၶႃႈၼႃႇ။ ၶွပ်ႈၸႂ်ယႂ်ႇၼမ်ၼမ် ၵူႈၵေႃႉၵူႈၵူၼ်းယူႇၶႃႈၼႃႇ တီႈတူၺ်းပၼ်ဝီႇတီႇဢူဝ်ႇၼႆႉ ၶႅၼ်းတေႃႈ ၸွႆႈၵၼ် သပ်ႉသၶရၢႆႉ လႄႈ ၸွႆႈၵၼ်တိတ်းတၢမ်းဝႆႉပၼ်ၶွင်ႉၼႆႉၶွင်ၶႃႈ။